ၸႂ်ၵူဝ်ၼၼ်ႉ မၼ်းမႃးၽင်ႈသႂ်ႇၼႂ်း ၼိုင်ႈႁဝ်းလွၵ်ႇ ၼိုင်ႈလုၵ်ႈဢွၼ်ႇၼႆႉ ႁူဝ်ၸႂ်မၼ်းၼိုင်ႈၶႅၼ်းတွတ်ႇႁႅင်း။ သူဝူၼ်ႉတူၺ်းလေႃႈ ယႃႇပေဝႃႈလုၵ်ႈဢွၼ်ႇလႃႈ ပေႃးႁူဝ်ၸႂ်တွတ်ႇၶိုၼ်ႈ ပေႃးၸႂ်ၶိုၼ်ႈမႃးၼႆ ၼွၼ်းဢမ်ႇလပ်းၼႆ ယႃႇပေဝႃႈလုၵ်ႈဢွၼ်ႇလႃႈ ႁဝ်းၵူၼ်းလူင်ၵေႃႈ ၼွၼ်းဢမ်ႇလပ်း ပေႃးၸႂ်ၶိုၼ်ႈမႃး။ ၼႂ်းၵႃႈၸႂ်ဢၼ်ဝႃႈၼႆႉ ပေႃးမႃးႁုပ်ႈၵၼ်တင်းမူတ်းတင်းသဵင်ႈ မီးယူႇသွင်ၽၢႆႇၵူၺ်း။ မၼ်းမီးၽၢႆႇဢၼ်ဝႃႈ positive emotion လႄႈတင်း negative emotion။ ၼႂ်းၵႃႈသွင်ဢၼ်ၼႆႉ ဢၼ်ႁဵတ်းႁႂ်ႈၵိူတ်ႇၶိုၼ်ႈငၢႆႈလိူဝ်သေပိူၼ်ႈၼႆႉပဵၼ် negative။ ဢၼ်ႁဵတ်းႁႂ်ႈၸႂ်ဢၼ်ဝူၼ်ႉႁၢႆႉၼၼ်ႉဢွၵ်ႇမႃးသမ်ႉပဵၼ်ဢီႈသင်လႃႇ၊ ငဝ်ႈငိုၼ်ႈမၼ်းသမ်ႉပဵၼ်ၸႂ်ၵူဝ်။ ပေႃးၸႂ်ၵူဝ်ဢွၵ်ႇမႃးယဝ်ႉ ၵူၼ်းႁဝ်းၼိုင်ႈၵေႃႉၼႆႉ မိူၼ်ဢမ်ႇမီးလွင်ႈႁူမ်ႇလူမ်ႈ။ ဢၼ်ႁဵတ်းႁႂ်ႈငဝ်ႈငိုၼ်ႈၸႂ်ၵူဝ်ဢွၵ်ႇပဵၼ်မႃးၼၼ်ႉလူး သမ်ႉပဵၼ်သင်လႃႇ။ ပီႈၼွင်ႉဢူၺ်းၵေႃႉၶဝ် လႄႈတင်းတၵႃႇပေႃႈမႄႈၶဝ်တင်းသဵင်ႈ ႁဝ်းတေလႆႈႁၼ်ဝႃႈ မိူဝ်ႈႁဝ်းတိုၵ်ႉယူႇတီႈၼႂ်းသၼ်ႇထေႇ တႃႇတေပဵၼ်မႃးၽဝၵူၼ်းၼိုင်ႈၸၢတ်ႈၼႆႉ လႆႈယူႇၼႂ်းၽဝသၼ်ႇထေႇ ၵေႃႉပဵၼ်မႄႈမႃး ၶၢဝ်းတၢင်း 9 လိူၼ်။ ဢၼ်ၼႆႉယုမ်ႇဝႃႈ ႁဝ်းၵူႈၵေႃႉတေႁူႉ။ ဢၼ်ၼႆႉႁဝ်းၶႂ်ႈလၢတ်ႈၼႄဝႃႈ မိူဝ်ႈႁဝ်းတိုၵ်ႉယူႇၼႂ်းၽဝသၼ်ႇထေႇၼႆႉ မႄႈႁဝ်းထူၺ်ႈၸႂ်တၢင်ႁဝ်း၊ မႄႈႁဝ်းၵိၼ်တၢင်ႁဝ်း၊ ဢမ်ႇၵတ်းလိူဝ်၊ ဢမ်ႇမႆႈပူၼ်ႉ၊ မီးလွင်ႈႁူမ်ႇလူမ်ႈတဵမ်ထူၼ်ႈ။ ႁဝ်းဢမ်ႇလႆႈႁၼ်သၢႆလႅင်းသင်သေတႃႉ ႁဝ်းဢမ်ႇလႆႈၵူဝ်သင်။ ပေႃးသမ်ႉဝႃႈ လႆႈယူႇတီႈၼႂ်းဢွင်ႈတီႈဢၼ်ၵႅပ်ႈၵႅပ်ႈသေတႃႉ မၼ်းမိူၼ်ပဵၼ်ၵမ်ႇၽႃႇလူင်တွၼ်ႈတႃႇႁဝ်းၵေႃႉပဵၼ်လုၵ်ႈ။ လႄႈၵူႈလွင်ႈၼႆႉ ႁဝ်းဢမ်ႇလႆႈၵူဝ်ၽေးသင်၊ ၵေႃႉပဵၼ်မႄႈ လႆႈၵႅတ်ႇၶႄဝႆႉပၼ်မူတ်းမူတ်း။ ဢမ်ႇဝႃႈတေၵိၼ်ဢၼ်လႂ် ဢမ်ႇဝႃႈတေႁဵတ်းသင် မႄႈဢမ်ႇပၼ်ႁဝ်းၵတ်းပူၼ်ႉ၊ မႄႈဢမ်ႇပၼ်ႁဝ်းမႆႈပူၼ်ႉႁႅင်း။ ယွၼ်ႉသင်လႃႇ၊ ပေႃးတေၵိၼ်ဢၼ်ၵတ်း မႄႈဝူၼ်ႉသွၼ်ႇတႃႇလုၵ်ႈဢၼ်တိုၵ်ႉမီးတီႈၼႂ်းတွင်ႉ။ ၵွပ်ႈပိူဝ်ႈၸိူင်ႉၼၼ် ၶႂ်ႈဝႃႈတႄႉၵေႃႈ မိူဝ်ႈႁဝ်းတိုၵ်ႉမီးၼႂ်းၽဝသၼ်ႇထေႇၵေႃႉပဵၼ်မႄႈၼႆႉ ႁဝ်းလႆႈလွင်ႈလုမ်းလႃးတဵမ်ထူၼ်ႈမႃးယဝ်ႉ။ ႁဝ်းဢမ်ႇလႆႈၵူဝ်သင်။ မိူဝ်ႈၼၼ်ႉ ႁဝ်းဢမ်ႇပႆႇငိၼ်းႁူႉဝႃႈ လွင်ႈၵူဝ်ၼႆႉမၼ်းမိူၼ်ႁိုဝ်။ ၵူၺ်းၵႃႈဝႃႈ ၽိူဝ်ႇထိုင် 9 လိူၼ်ထိုင်မႃးယဝ်ႉ 10 လိူၼ်ၵေႃႈၵိူတ်ႇ။ မိူဝ်ႈၼၼ်ႉ သဵင်ၵေႃႈၵႅၼ်ႇလင်ၵႂၢင်ႈႁႅင်းမႃးတီႈၼႂ်းႁူႁဝ်း၊ သၢႆႁိူဝ်ႈလႅင်းၵေႃႈ ၵႅၼ်ႇပေႉၸီးတႃႁႅင်းပူၼ်ႉတီႈ။ မိူဝ်ႈၼၼ်ႉ ဢၼ်ႁဝ်းထုၵ်ႇလီလႆႈၶတ်းၸႂ်ၼႆႉတႄႉ မီးယူႇလွင်ႈၼိုင်ႈ၊ ႁဝ်းလႆႈၽိုၵ်းထူၺ်ႈၸႂ်။ ဢၼ်လိူဝ်သေၼၼ်ႉတႄႉ ဢၼ်ႁဝ်းဢမ်ႇပႆႇယၢမ်ႈႁၼ်ၽႂ်၊ ၵမ်ႈၽွင်ႈၵေႃႈသဵင်လင်ႁႅင်း၊ ၵမ်ႈၽွင်ႈၵေႃႈသဵင်ဢူၼ်ႈၼူၼ်းပူၼ်ႉ။ ၵူႈလွင်ႈၸိူဝ်းၼႆႉ ပဵၼ်ဢၼ်ႁဝ်းတေၸႃႉလႆႈထူပ်းမႃးလႄႈ ပဵၼ်ဢၼ်ပႅၵ်ႇၼႃႈပႅၵ်ႇတႃတွၼ်ႈတႃႇႁဝ်း။ ၽွင်းမိူဝ်ႈၼၼ်ႉ သဵင်လင်ဢိတ်းဢွၼ်ႇဢိတ်းၵူၺ်းၵေႃႈ ႁဝ်းတူၵ်းၸႂ်။ မိူဝ်ႈၽွင်းႁဝ်းတိုၵ်ႉၼွၼ်းလပ်းယဵၼ်လီယူႇၼၼ်ႉ သမ်ႉမီးၵူၼ်းၵေႃႉၼိုင်ႈ ၵိုင်ႉၵၢင်ႉၶိုတ်းပွင်ႉသဵင်လႃႇဢွၵ်ႇႁႅင်းမႃး။ သဵင်လႃႇဢၼ်ၼၼ်ႉ ႁဝ်းဢမ်ႇပႆႇပွင်ႇၸႂ်ဝႃႈ မၼ်းလႃႇၽႂ်သေတႃႉ၊ ၵူၺ်းၵႃႈဝႃႈ လွင်ႈတၢင်းႁဵတ်းဢၼ်မၼ်းလႃႇၼၼ်ႉ မၼ်းႁၢဝ်ႈႁႅင်းထိုင်တီႈ ႁူဝ်ၸႂ်ႁဝ်းပေႃးဢမ်ႇယွမ်းႁပ်ႉလႆႈ။ မိူဝ်ႈၼၼ်ႉ ႁဝ်းဢမ်ႇပႆႇႁူႉဝႃႈ မၼ်းပဵၼ်လွင်ႈၵူဝ်၊ ၵူၺ်းၵႃႈဝႃႈ ၼႂ်းႁူဝ်ၸႂ်ႁဝ်း ငိၼ်းႁူႉဝႃႈ ႁဝ်းမိူၼ်ဢမ်ႇမီးလွင်ႈႁူမ်ႇလူမ်ႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးယႂ်ႇမႃးထႅင်ႈဢိတ်းၼိုင်ႈ ယူႇၵေႃႉလဵဝ်ၵေႃႈ ႁဝ်းမိူၼ်ၼင်ႇၸႂ်ၵူဝ်ယဝ်ႉ။ ၸႂ်ၵူဝ်ဢၼ်ၼႆႉ ႁဝ်းၵူဝ်ဝႃႈဢမ်ႇလႆႈၵိၼ်၊ ႁဝ်းၵူဝ်ဢမ်ႇလႆႈၼုင်ႈ၊ ႁဝ်းၵူဝ်ဢၼ်လႂ်ၵေႃႈယဝ်ႉ။ ပေႃးထိုင်ၶိင်ႇၵိၼ် ႁဝ်းၵူဝ်ဢမ်ႇလႆႈၵိၼ်၊ ပေႃးထိုင်ၶိင်ႇၼွၼ်း ႁဝ်းၵူဝ်ဢမ်ႇလႆႈၼွၼ်း။ ၸႂ်ၵူဝ်ဢၼ်ၼႆႉ ငဝ်ႈငိုၼ်ႈမိူဝ်ႈတႄႇမၼ်း ပဵၼ်လွင်ႈလဵၵ်ႉလွင်ႈၼွႆႉသေတႃႉ ၵူၺ်းၵႃႈဝႃႈ ႁဝ်းလႆႈၽုၵ်ႇၸိူဝ်ႉၽၼ်းၸႂ်ၵူဝ်ဝႆႉတီႈၼႂ်းႁူဝ်ၸႂ်ႁဝ်းလႄႈ ၽိူဝ်ႇထိုင်ႁဝ်းယႂ်ႇမႃး ၼႂ်းၵႄႈၵၢင်ဢူၺ်းၵေႃႉ ထိုင်ၼႂ်းၵႄႈၵၢင်ႁဝ်းၶိုၼ်ႈႁဵၼ်း ၵူဝ်ဢမ်ႇလႆႈလိၵ်ႈမိူၼ်ပိူၼ်ႈ၊ ၵူဝ်ဢမ်ႇၶိုတ်းတႆးၵေႃႉၶဝ်၊ ထိုင်ၶၢဝ်းယၢမ်းတွပ်ႇလိၵ်ႈမႃးၵေႃႈ ၵူဝ်ႁဝ်းဢမ်ႇလႆႈ ရႃႇသၢတ်ႈမၼ်းပဵင်းၵၼ်တင်းဢူၺ်းၵေႃႉႁဝ်း၊ ၵူဝ်ဢမ်ႇလႆႈမီးၼႃႈမီးတႃ ၽၢႆႇၼႃႈမေႃသွၼ် ၽၢႆႇၼႃႈၶူးၶဝ်မိူၼ်ဢူၺ်းၵေႃႉ။ ၸႂ်ၵူဝ်ၼႆႉ ႁဝ်းလႆႈၽုၵ်ႇၸိူဝ်ႉၽၼ်းမၼ်းမႃးဝႆႉၼႂ်းႁူဝ်ၸႂ်ႁဝ်းတဵမ်လဵၵ်ႉ။ ၽိူဝ်ႇထိုင်ႁဝ်းဢႃႇယုယႂ်ႇမႃးထႅင်ႈ ၽွင်းပေႉႁဵတ်းၵၢၼ်ဢေႃႈ၊ ပေႃးႁဵတ်းၵၢၼ်ဢၼ်ၼႆႉ ၵူဝ်မၼ်းဢမ်ႇတဵမ်ထူၼ်ႈ၊ ပေႃးႁဵတ်းၵၢၼ်ဢၼ်ၼႆႉ ၵူဝ်မၼ်းလႆႈတူၵ်းသုမ်း၊ ပေႃးႁဵတ်းၵၢၼ်ဢၼ်ၼႆႉ ၵူဝ်ဢမ်ႇလႆႈၼမ်ႉယၢတ်ႈမၼ်းမႃးၶိုၼ်း။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၵူႈၵေႃႉ ၸႂ်ၵူဝ်ဢၼ်ဝႃႈၼႆႉ ႁဝ်းလႆႈၽိုၵ်းမၼ်းမႃးၸဵမ်လဵၵ်ႉ။ ယွၼ်ႉၼၼ်လႄႈ ပီႈၼွင်ႉဢူၺ်းၵေႃႉၶဝ် မိူဝ်ႈႁဝ်းလဵၵ်ႉၵေႃႈ ပေႃးႁဝ်းၵႂႃႇလႄႇတၢင်းပုၼ်ႉ ၵူဝ်ပေႃႈမႄႈႁဝ်းလႃႇ ၵူဝ်ပေႃႈမႄႈႁဝ်းႁႅမ် ပေႃႈမႄႈႁဝ်းသမ်ႉ ပေႃႈမႄႈလုၵ်ႈဢွၼ်ႇႁဝ်းၶဝ်သမ်ႉ ၵၢပ်ႈယၢမ်းလဵဝ်သမ်ႉ ပၢႆမႄးလွၵ်ႇ ၼင်ႇႁိုဝ်လုၵ်ႈဢွၼ်ႇပေႃးတေဢမ်ႇႁႆႈ ဢဝ်လွၵ်ႇၼင်ႇၵႃႈသူပ်းၸဝ်ႈၵဝ်ႇဝႃႈလႆႈ ၼင်ႇၵႃႈၸဝ်ႈၵဝ်ႇႁူႉလႆႈ။ ၵၢင်ၶမ်ႈၵၢင်ၶိုၼ်း လိူၵ်ႈဢဝ်မဵဝ်းၼိုင်ႈလွၵ်ႇ ဢဝ်မဵဝ်းၼိုင်ႈလွၵ်ႇ။ ဢၼ်ၼႆႉမၼ်းဢမ်ႇၸႂ်ႈဝႃႈ ႁဵတ်းႁႂ်ႈလုၵ်ႈဢွၼ်ႇႁဝ်းတဵတ်ႇယဵၼ်ၼႆ။ ၸႂ်ၵူဝ်ၼၼ်ႉ မၼ်းမႃးၽင်ႈသႂ်ႇၼႂ်းၼိုင်ႈႁဝ်းလွၵ်ႇ ၼိုင်ႈလုၵ်ႈဢွၼ်ႇၼႆႉ ႁူဝ်ၸႂ်မၼ်းၼိုင်ႈၶႅၼ်းတွတ်ႇႁႅင်း။ သူဝူၼ်ႉတူၺ်းလေႃႈ၊ ယႃႇပေဝႃႈလုၵ်ႈဢွၼ်ႇလႃႈ၊ ပေႃးႁူဝ်ၸႂ်တွတ်ႇၶိုၼ်ႈ ပေႃးၸႂ်ၶိုၼ်ႈမႃးၼႆ ၼွၼ်းဢမ်ႇလပ်းၼႆ ယႃႇပေဝႃႈလုၵ်ႈဢွၼ်ႇလႃႈ၊ ႁဝ်းၵူၼ်းလူင်ၵေႃႈ ၼွၼ်းဢမ်ႇလပ်း ပေႃးၸႂ်ၶိုၼ်ႈမႃး။ ပေႃးႁဝ်းၵူဝ်လႄႈ ၼွၼ်းဢမ်ႇလပ်းၼႆ ဢမ်ႇၸႂ်ႈဝႃႈလုၵ်ႈဢွၼ်ႇၵူၺ်း၊ ႁဝ်းၵူၼ်းလူင်ၵေႃႈပဵၼ်ဢႃႈ။ ႁဵတ်းသင်ႁဝ်းသမ်ႉဝႃႈ ၶႂ်ႈႁႂ်ႈၶဝ်ၼွၼ်းလပ်းယူႇၼႃႇ၊ ႁဝ်းသမ်ႉၶႂ်ႈႁႂ်ႈလုၵ်ႈဢွၼ်ႇၵေႃႉၼၼ်ႉ ၼွၼ်းလပ်းယူႇ၊ ႁဝ်းသမ်ႉၵႂႃႇလွၵ်ႇဝႃႈ ဢိူဝ်ႈ တီႈတုတ်ႈမႃးၼႆႉ မူင်းတႃလႅဝ်ၼႆႉ တီႈတုတ်ႈမႃး မီးတီႈႁူဝ်တီႈၼွၼ်းၼႆႉ တီႈတႄႉ တေႃႇထိုင်ယၢမ်းမိူဝ်ႈလဵဝ် ႁဝ်းၵေႃႈ တီႈတုတ်ႈၼႆႉ မၼ်းမိူၼ်ႁိုဝ်တီႈတႄႉ ႁဝ်းၵေႃႈဢမ်ႇႁူႉၼႃႇ။ ပေႃးၵၢင်ဝၼ်းမႃး ဢဝ်ဢီႈသင်လွၵ်ႇထႅင်ႈ ဢဝ်ၶီႈပူႇပၢတ်ႇလွၵ်ႇ။ တေႃႇထိုင်ႁဝ်းဢႃႇယု ႁဝ်းၵိူတ်ႇတီႈမိူဝ်ႈၵိူတ်ႇမႃး ႁဝ်းတေၸႃႉလႆႈငိၼ်းဝႃႈ ၶီႇပူႇပၢတ်ႇၼႆ တေႃႇထိုင်မိူဝ်ႈလဵဝ် ၶီႇပူႇပၢတ်ႇၼႆႉ မၼ်းမိူၼ်ႁဝ်းယင်းဢမ်ႇႁူႉၸၵ်းၶႂ်ႈဝႃႈ။ ၵွပ်ႈပိူဝ်ႈၸိူင်ႉၼႆ ပေႃးႁဝ်းသမ်ႉၶႂ်ႈႁႂ်ႈလုၵ်ႈဢွၼ်ႇၼွၼ်းယူႇ ႁဝ်းသမ်ႉမႃးၵၢင်ၶမ်ႈၵၢင်ၶိုၼ်း ၼိုၵ်းလူင်ဝႃႈ ၵုင်ႇၵၢဝ်လူင်မႃးၼႆႉ ၸိူင်ႉၼၼ်မႃးၼႆႉ မဵဝ်းၼၼ်ႉမႃးၼႆႉ တီႈတုတ်ႈမႃးၼႆႉ လုၵ်ႈဢွၼ်ႇၼႆႉ ပေႃးဝႃႈ ၸႂ်တီႈႁၼ်ၼႆႉ ႁဝ်းၵူၼ်းလူင်တႄႉ ႁဝ်းဢမ်ႇၵူဝ် ယွၼ်ႉသင်လႃႇ ႁဝ်းလိုၼ်းမၼ်းၼေႃႈ။ ၵူၺ်းၵႃႈ လုၵ်ႈဢွၼ်ႇၼႆႉ ၸႂ်ဢမ်ႇတေၶိုၼ်ႈ ဝူင်ႈၸႂ်ဢမ်ႇၶိုၼ်ႈ ၼိုင်ႈၶႅၼ်းၼွၼ်းဢမ်ႇလပ်းဢႃႈ။ ၵူၼ်းမိူင်းဝၼ်းတူၵ်းၶဝ်တႄႉ ပေႃးၶဝ်ၶႂ်ႈလုၵ်ႈဢွၼ်ႇၼွၼ်းလပ်းၼႆ ၶဝ်ဢမ်ႇႁဵတ်းၸိူင်ႉၼၼ်ၶႃႈ။ ၶဝ်ႁဵတ်းသင်လႃႇ မိူဝ်ႈၽွင်းလုၵ်ႈဢွၼ်ႇတေၼွၼ်းၼႆႉ ၶဝ်ႁဵတ်း ၶႂ်ႈဢပုမ်ႇၼႄၼႄ ဢုပ်ႇၸွမ်းလုၵ်ႈဢွၼ်ႇၼႄ ထွမ်ႇဢၼ်လုၵ်ႈဢွၼ်ႇလၢတ်ႈၼႄ ပေႃးၸိူင်ႉၼၼ် လုၵ်ႈဢွၼ်ႇၼႆႉ ၼွၼ်းလပ်းၵႂႃႇငၢႆႈငၢႆႈ။ လၢတ်ႈၼႄပၼ်ၶေႃႈသင်ႇသွၼ်ၶဝ်ၼႄ တီႈဢဝ်ဝၼ်းမိူဝ်ႈၼႆႉၵႂႃႇ ယႃႇပေႁႂ်ႈၸႂ်ၵူဝ်ၼၼ်ႉ သုမ်ႇငမ်းႁဝ်းၵႂႃႇထႅင်ႈၶိူဝ်းၶိူဝ်းလႄႈ သုမ်ႇငမ်းႁဝ်းၵႂႃႇထႅင်ႈၶၢဝ်းယၢဝ်း။ တီႈဢဝ်ဝၼ်းမိူဝ်ႈၼႆႉၵႂႃႇ ယႃႇပၼ်ၸႂ်ၵူဝ်ၼၼ်ႉ သုမ်ႇငမ်းၼႂ်းႁူဝ်ၸႂ်ႁဝ်းထႅင်ႈယဝ်ႉၶႃႈ။ ပီႈၼွင်ႉဢူၺ်းၵေႃႉၶဝ် ၶွပ်ႈၸႂ်ယႂ်ႇၼမ်ၶႃႈ။ ၸဝ်ႈပဵၼ် ၸဝ်ႈၼေႃႇတႅၼ်းၶိူဝ်းႁွင်ႇ ဝဵင်းလူင်ႁူဝ်ၸႂ်ၶႃႈ။